ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁႂ်ႈထိုင်ႁွတ်ႈၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီႁႂ်ႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်း မွၵ်ႇမႄးဝႆႉ မိူင်းၵူၼ်းၼႆႉ ပေႃးၶႂ်ႈၶတ်းယဵၼ်ၸႂ် ႁႂ်ႈလွတ်ႈတၢင်းဝေႇ ၵိလေႇသႃႇ လွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ ထုၵ်ႇလီမီး ယႃႇပေႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ထုၵ်ႇလီမိူဝ်း ယွၼ်းသူးဢဝ် သူးတွင်းၽႅဝ် ႁွတ်ႈထိုင်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸၢၼ်ႇၽေးလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လူင်ႁဝ်းသင်ႇသွၼ်ဝႆႉ။ မိူင်းၵူၼ်းၼႆႉ ပေႃးၶႂ်ႈၵၼ်ယဵၼ်ၸႂ် ႁႂ်ႈလၢတ်ႈတၢင်းပဵၼ် ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵၼ်ယဵၼ်ၸႂ် ႁႂ်ႈလၢတ်ႈတၢင်းပဵၼ် ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ တေမီးၵႄႈႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ၵူၺ်းမိူဝ်ႈယွၼ်းသူးဢဝ် သူးတွင်းထႅဝ် ႁႂ်ႈထိုင်ဢွၼ်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸႃႉဢၼ်ၽိတ်းလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ပုတ်ႉထၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵၼ်ယဵၼ်ၸႂ် ႁႂ်ႈလၢတ်ႈတၢင်းပဵၼ် ၵိလေႇသႃႇလွင်ႈလပ်းသိင်ႇ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၵေႃးတမၽြႃးလူင်ႁဝ်းသင်ႇသွၼ်ဝႆႉ မိူင်းၵူၼ်းၼႆႉ ပေႃးၶႂ်ႈၵၼ်ယဵၼ်ၸႂ် ႁႂ်ႈလၢတ်ႈတၢင်းပဵၼ် ၵိလေႇသႃႇလွင်ႈလပ်းသိင်ႇ ၵႃႇမထမ်ႇမႃႇ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ တွင်းဝႆႉယူႇၵူႈယၢမ်း ပဵၼ်ၵူၼ်းမႃး ၸၢတ်ႈဢွၼ်ပၢၼ်ၵႅပ်ႈၵမ်းၼိုင်ႈ တေမီးၵႄႈႁႂ်ႈလိုမ်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈယူႇလႆႈသေၵမ်း။ ၵူၺ်းမိူဝ်ႈယွၼ်းသူးဢဝ် သူးတွင်းထႅဝ် ႁႂ်ႈထိုင်ဢွၼ်ၼိပ်ႉပၢၼ်ႇ ယႃႇပေႁႂ်ႈမီးၵႂၢမ်းၸႃႉဢၼ်ၽိတ်းလူင် ထုၵ်ႇလီလႆႈတွင်းဢဝ် လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ လွင်ႈဢမ်ႇလီၼႆႉ ၵႂၢင်ႈလွတ်ႈႁႂ်ႈလႆႈသေၵမ်း။ ၽႂ်ၵေႃႈဢမ်ႇပေႃးႁၼ်ၼႃႈၽႂ် ၽႂ်ၵေႃႈဢမ်ႇပႆႇႁူႉၸၵ်းၽႂ်ၼႆ ပေႃးဢမ်ႇမီးၶဝ်ၵေႃႈ သမ်ႉၶႂ်ႈႁူႉၸၵ်းၵူႈၵေႃႉဢေႃႈ။ သမ်ႉၶႂ်ႈႁူႉၸၵ်းၵူႈၵေႃႉ ႁဝ်းဢွၼ်ၵၼ်လဵၵ်ႉသႅတ်ႉပၼ်ၼႄ ယဝ်ႉၵေႃႈ ႁႂ်ႈသင်ႇၵႂၢမ်း မိူဝ်ႈႁဵတ်းၵွႆႁဵတ်းၼႃး မႂ်းတေလႆႈႁဵတ်းၵႃႈၵမ်ႇမႃး မႃးလႄႈ ဢိင်ပိုင်ႈဢႃးၵူဝ်းသႃႇ ၽူႈမီးလဵင်ႉၶဝ်ၼႆဝႃႈ ၵေႃႈၶႂ်ႈၸိူင်ႉၼႆ။ မႂ်ႇသုင် ၽူႈၵဵင်ႇၶိင်းလၢႆးတင်းသဵင်ႈလူၺ်ႈ ၽူႈမီးလဵင်ႉၶဝ်တင်းသဵင်ႈၶႃႈၼေႃႈ။ ဢဝ်ၶႃႈမႃး ၼင်ႇၼၼ် ၼင်ႇႁဝ်းၶႃႈ တေပဵၼ်ပၢင်ပွႆး သင်ႇၼေႃႈ ၽၢၼ်သၢင်ႇႁဝ်းၵႂႃႇၼၼ်ႉၼႆၵေႃႈ ႁဝ်း ၵူႈမဵဝ်းတင်းသဵင်ႈၼႆၵေႃႈ ၸႂ်ယႂ်ႇ ၵူႈမဵဝ်းတင်းဢဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ပေႃးဝႃႈ ဢဝ်ႁႅင်းတူဝ်ႁႅင်းၸႂ် သႂ်ႇႁႅင်း ၼင်ႇႁဝ်းၶႃႈ တေလႆႈႁူမ်ႈၽွင်းၵုသူဝ်ႇၵၼ်ၵႂႃႇၼႆ ႁဝ်းၶႃႈ ၶတ်းၸႂ်ႁႂ်ႈ ၵူႈၵေႃႉၵူႈၵူၼ်း ၼႆၶႃႈၼေႃႈ။ ႁဝ်းၶႃႈ ပဵၼ်ဢၼ်သိုပ်ႇတူဝ်ႈ ပေႃႈႁဝ်းၶႃႈလႃႈ။ ပေႃႈႁဝ်းၼႆႉ ပဵၼ်ပေႃႈၸၢႆးလႃႉသူၺ်ႇၶႃႈလႃႈ၊ ယူႇပွၵ်ႉတႂ်ႈၽၢႆႇၸၢၼ်းၼႃႇၶႃႈလႃႈ။ ၼၢင်းဢီႇမီႇၶႃႈလႃႈ။ မႂ်ႇသုင်ၼေႃႈ။ ပေႃႈလဵင်ႉ မႄႈလဵင်ႉၶဝ် ၵၼ်တူဝ်တင်းသဵင်ႈ ဝၼ်းၼႆႉႁဝ်းဝႃႈ ပေႃႈမႄႈၶဝ်ၼေႃႈ လႄႈႁွင်ႉ ၽူႈမႄႈလဵင်ႉၶဝ် မႃးၵိၼ်ၼေႃႈ ၶဝ်ႈႁူမ်ႈမူႇၸွမ်းၵၼ်ၼႆၵေႃႈ လႆႈႁၼ်ၽူႈမႄႈလဵင်ႉၶဝ် မႃးႁူမ်ႈႁူမ်ႈၸူမ်းၸူမ်း မႃးၵိၼ်ႁႂ်ႈၵူႈၵေႃႉၼႆၵေႃႈ မီးတၢင်းၸူမ်းသိူဝ်းတိၵ်းတိၵ်းၶႃႈ။ ၵွပ်ႈဝႃႈ ပွႆးႁဝ်းၵေႃႈ ၸမ်မႃးၼႆ ႁဝ်းၵေႃႈ ပွႆးႁဝ်း ထႅင်ႈ 2-3 ဝၼ်း ပေႃးဝႃႈ 28 ဝၼ်းမႃးၼႆ တေပဵၼ်ပွႆးၶၢမ်ႇသၢင်ႇႁဝ်းယဝ်ႉ။ ၵွပ်ႈပိူဝ်ႈၼႆ ၼင်ႇႁိုဝ် ပွႆးႁဝ်းၶႃႈ ပေႃးတေၵျႃႉၵႂႃႇၼေႃႈ ပေႃးတေၵျႃႉၼႃႈၵႂႃႇၼၼ်ႉၼႆ ၸဝ်ႈႁဝ်းၶႃႈ ၽူႈမႄႈဢွၵ်ႇတႄႉၼေႃႈ ဢိင်ပိုင်ႈဢဝ်ၽူႈမႄႈလဵင်ႉၶဝ် ယႂ်ႇယႂ်ႇၼမ်ၼမ်ၼေႃႈ ၸၼ်ႉတေႃႇၵူႈၵေႃႉၵူႈၵေႃႉၼႆႉ ဢွၼ်ၵၼ်မႃးဢဝ် ၵႃႇယၵုသူဝ်ႇ ဢွၼ်ၵၼ်ၼေႃႈ ႁူမ်ႈၽွမ်ႉၵၼ်ၼႆႉ မႃးၸွႆႈ မႃးထႅမ်ႁႂ်ႈၵူႈၵေႃႉၵူႈၵူၼ်းသေၵမ်းၼႆႉ ၵေႃႈ တၢင်းၽူႈၼေႃႈ ၽူႈမႄႈၶွင်ၼႆႉ တင်းသဵင်ႈၼႆႉ ယွၼ်းၽၢၵ်ႇၶေႃႈၵႂၢမ်းၶႃႈ။ ပေႃႈၼႆႉပဵၼ် ပေႃႈၸၢႆးတဵင်ႈဢူးၼေႃႈ ယူႇတီႈပေႃႈမႄႈတႃႇ ယူႇႁိူၼ်းၼင် ႁိူၼ်းတႅၵ်ႈ ဢၼ်သွင်ဝႆႉယဝ်ႉ။ မႄႈၶဝ်တႄႉ ၸိုဝ်ႈၼၢင်းႁၢၼ်ယုၺ်ႇၶႃႈ။ ပေႃႈၶဝ်သမ်ႉၸိုဝ်ႈ ၸၢႆးၵွၼ်းၶမ်းၶႃႈ။ ဢေႃႈ။ မႄႈၶဝ်တႄႉ ပဵၼ်ၼၢင်းဢူၵ်းမႆႇၶႃႈ။ ပဵၼ်ဢၼ်ၶွင်ၶႃႈ။ ၶႃႈပဵၼ်မႄႈၼွင်ႉ ၼၢင်းသုၼ်ႇယႅမ်ႉမူၺ်ၶႃႈၼေႃႈ။ ႁွင်ႉဢေႇမူၺ်ၵေႃႈလႆႈၶႃႈ မႄႈၼွင်ႉမူၺ်။ ဢၼ်တၢင်ႇမႄႈၼွင်ႉၵေႃႈ ၸိုဝ်ႈၸၢႆးၵွၼ်းသႅင်ၶႃႈ ယူႇပွၵ်ႉလူင်ၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႄႈၼွင်ႉ ၼၢင်းသႅင်ႁွမ် ယူႇႁူဝ်ၼွင်ၶႃႈ။ မႄႈၼွင်ႉၼႆႉ ၸိုဝ်ႈသုင်မွၵ်ႈဢႃႈလဵဝ် ၸိုဝ်ႈသုင်မွၵ်ႈဢႃႈလဵဝ်။ ပေႃႈလဵင်ႉလူင် ၸၢႆးမွင်ႇ ၸၢႆးတၢင်ႇၶႃႈ။ လဵင်ႉၸၢႆးသၢင်ႇၶုၵ်ႉ လဵၼ်ႈမႃးၼႆႉ ႁဵတ်းႁၢင်ႈပၢင်မၼ်းၵႂႃႇလႄႈ ၵမ်းၼၼ်ႉၸၢင်ႈ ၵမ်းၼၼ်ႉ ၵမ်း ႁႃလႄႈၵေႃႈပႆ။ ဢေႃႈ မႂ်ႇသုင်ၵူႈၵေႃႉၶႃႈ။ ပေႃႈလဵင်ႉလူင် ပဵၼ်ၸၢႆးသၢႆၾႃႉ၊ မႄႈလဵင်ႉလူင် ပဵၼ်ၼၢင်းႁူၺ်ႈသႅင် ယူႇပွၵ်ႉသီႇၵၢင်ၶႃႈ။ ပႆၵမ်ၵပဝ်ႇၼေႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈတေပဵၼ်မႄႈလဵင်ႉသၢဝ် ဢေႃႈ ၸႂ်ႈ။ ၶႃႈ ယူႇတီႈပွၵ်ႉတႂ်ႈၽၢႆႇသၢမ်ၶႃႈ။ ပေႃႈလဵင်ႉလူင် တေပဵၼ်ၸၢႆးၼုမ်ႇမိူင်းၶႃႈ။ မူၺ်ႉတေယင်းတၼ်းမႃးၶႃႈလူး။ ပေႃးဝႃႈဝၼ်းပွႆးမႃး တၢင်ႇႁၼ်ၵၼ်ၼႆၶႃႈဝႃႈ။ ပဵၼ်မႄႈလဵင်ႉလူင် ၼၢင်းဢွင်ႇပီႈၶႃႈ။ ပေႃႈလဵင်ႉလူင် ၸိုဝ်ႈၸၢႆးတီႈ ယူႇပွၵ်ႉလူင်ၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈ ၸၢႆးပၢၼ်ၾႃႉ ယူႇလွၵ်ႇၸၢင်ႉၶႃႈ။ မႂ်ႇသုင်ၶႃႈ။ ပေႃႈလဵင်ႉလူင် ၸိုဝ်ႈၸၢႆးလဝ်ႈသဵင်ၶႃႈ ယူႇပွၵ်ႉလွၵ်ႇၸၢင်ႉၶႃႈ။ ပေႃႈလဵင်ႉမႃးၵေႃႈ လူဝ်ႇဝႃႈ လဝ်ႈၵေႃႈ တေၵႂႃႇ ပေႃႈလဵင်ႉ မႃး ယူႇလွၵ်ႇၸၢင်ႉ ၸိုဝ်ႈသႅင်ၶွင်ၶႃႈ။ ၼမ်ႇပၢတ်ႈတႄႉ 75 ၶႃႈ။ ဢူဝ်းၵၢတ်ႇ လဵၵ်ႉထူင်ဝႆႉ သႅင်ၶမ်းၾႃႉ။ ပဵၼ်ပေႃႈလဵင်ႉမႃး ၸၢႆးသႅင်ၶႃႈ။ ပေႃႈလဵင်ႉမႃး မႂ်ႇသုင်ၶႃႈ။ ပဵၼ်ပေႃႈလဵင်ႉမႃး ၸၢႆးလုၵ်ႈၽိူၵ်ႇၶႃႈ။ ယူႇပွၵ်ႉလွၵ်ႇၸၢင်ႉၶႃႈ။ ပဵၼ်ပေႃႈလဵင်ႉမႃး ၸၢႆးၼွင်ႉမိူင်းၶႃႈ။ ဢီႈၵွၼ်ႇ။ ဢေႃႈ မႂ်ႇသုင်ၶႃႈ။ ပဵၼ်ယၢင်ႇၼႆ ၸၢႆးမႃးၶႃႈ။ ပဵၼ် မႂ်ႇသုင်ၶႃႈ။ ၶႃႈပဵၼ်ပရိင်ႇလူင် ပွၵ်ႉတႂ်ႈၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈ ပရိင်ႇလူင် သၢၼ်းလွင်ႈၸၢႆးၶႃႈ။ မႄႈၼၢင်းၸိုဝ်ႈ ၼၢင်းသႅင်လူင်ၶႃႈ။ ယူႇပွၵ်ႉႁူဝ်လူင်ၶႃႈ။ ၶႃႈ မႃးလူးၶႃႈ မႃးလူးသၢႆၶႃႈ။ ပရိင်ႇလူင် ၸၢႆးသၢႆၾႃႉ ယူႇပွၵ်ႉသီႇတၢင်းၶႃႈၼေႃႈ။ ပရိင်ႇလူင်ၼႆႉ ပဵၼ်လၢၼ်ၵႆႉၼႆႉၼႃႇၼေႃႈ။ ဢေႃႈ ၶႃႈ ၶႃႈပဵၼ်ပရိင်ႇမၢဝ်ႇ ၸၢႆးၼုမ်ႇႁၢၼ်ၼႃႇၼေႃႈ။ ယူႇပွၵ်ႉတႂ်ႈ ၽၢႆႇဢွင်ႇၶႃႈ။ ဢိင်ၼမ်ႇပၢတ်ႈတႄႉ တၢင်ႇၵွႆႈမွၵ်ႇၼႄႁဝ်း ႁႂ်ႈႁူႉၵၼ်ၼႃႇ။ ၶႃႈ ၸိုဝ်ႈၼၢင်းသႅင် ပဵၼ်မႄႈလဵင်ႉသၢဝ် ပွၵ်ႉတႂ်ႈၶႃႈ။ ဢေႃႈ မႂ်ႇသုင်ၶႃႈ ၽူႈမီးလိၵ်ႈတင်းမူတ်း။ ၶႃႈပဵၼ်သၢင်ႇၸၢႆးယွတ်ႈမၢဝ်းလႅင်း ၸိုဝ်ႈမၢၼ်ႈႁွင်ႉဝႃႈ ၸၢႆးၼႆႉ ၶုၼ် ဢေႃႈၶႃႈ ယူႇပွၵ်ႉတႂ်ႈၶႃႈ။ မႂ်ႇသုင်ၶႃႈ သၢင်ႇႁဝ်းပဵၼ် ၸၢႆးလၢဝ်းလႅင်းၾႃႉၶႃႈ ယူႇပွၵ်ႉဢမေႇရိၵႃႇၶႃႈ။ မႂ်ႇသုင်ၶႃႈ ၶႃႈၸိုဝ်ႈ သၢင်ႇၸၢႆးၼွင်ႉသႅင်ၾႃႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ဢဝ်ၸိုဝ်ႈ သၢင်ႇလွတ်ႈလႅင်းသႅင်ၶႃႈ ဢဝ်ယူႇဢမေႇရိၵႃႇၶႃႈ။ မႂ်ႇသုင်ၶႃႈ ယဝ်ႉပဵၼ်ယႃႈၸဝ်ႈသၢင်ႇ ၸၢႆးၶုၼ်ၶႃႈ။ တီႈပုၼ်ႉၵႃႈ သၢင်ႇဢဝ်သုင်ပႃးၼႃႈ ၽူႈမီးလိၵ်ႈၶဝ် လႄႈၵေႃႈ ပဵၼ်ၽူႈမီးလိၵ်ႈၶဝ် မိူၼ်ၼႆ။ တူၺ်း ပဵၼ်ၽူႈမီးလိၵ်ႈ။ တႃႇတေလွတ်ႈဢွၵ်ႇတၢင်းမႆႈၵူၼ်းၼႂ်းမိူင်းငရၢႆး မီးပၢႆးလွၵ်းလၢႆးဢၼ်လဵဝ် ၵေႃးတမႃႉၽြႃးၸဝ်ႈၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တဵင်ၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း ပုတ်ႉထၽႃႇၵႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ၼၼ်ႉၶႂ်ႈလႆႈၵုသူဝ်ႇလွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်းတႃႇႁိူင်း ၸိူင်ႉၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ သင်ဢမ်ႇပႆၸွမ်း ၸွင်ႇတေထုၵ်ႇပဵၼ်ပုတ်ႉထၽႃႇသႃႇ။ ဢမ်ႇႁၢင်ႈၽႂ်ႁၢင်ႈမၼ်း ၼႂ်းၸၢတ်ႈၵူၼ်း လူၼ်ႉပႃးတၢင်းၽိတ်းလၢႆလၢႆ လေႃးၽ တေႃးသ ပဵၼ်ဢတ်ႉတလူင်ဝႆႉ။ ၵိလေႇသႃႇ လွင်ႈတၢင်းလူင် ပေႃးဢမ်ႇသုင်လၢင်ႉပႅတ်ႈ ပႆႇထိုင်တီႈၵတ်းယဵၼ်။ ပုတ်ႉထၽႃႇသႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ၼၼ်ႉ ၶႂ်ႈလႆႈၵုသူဝ်ႇ လွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်းတႃႇႁိူင်း ၸိူင်ႉၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ ၸင်ႇဢမ်ႇပႆၸွမ်း ၸွင်ႇတေထိုၵ်းပဵၼ်ပုတ်ႉထၽႃႇသႃႇ။ လူၺ်ႈဝတ်ႉၵၢမ်ႇ ႁၢင်ႈၽႂ်ႁၢင်ႈမၼ်း ၼႂ်းၸၢတ်ႈၵူၼ်း လူၼ်ႉပႃးတၢင်းၽိတ်းလၢႆလၢႆ လေႃးၽ တေႃးသ ပဵၼ်ဢတ်ႉတလူင်ဝႆႉ။ ၵိလေႇသႃႇ လွင်ႈတၢင်းလူင် ပေႃးဢမ်ႇသုင်လၢင်ႉပႅတ်ႈ ပႆႇႁၼ်တီႈၵတ်းယဵၼ်။ ပုတ်ႉထၽႃႇသႃႇ ၵႂႃႇဝတ်ႉၵႂႃႇၵျွင်း ဢဵၼ်ၼၼ်ႉ ၶႂ်ႈလႆႈၵုသူဝ်ႇ လွင်ႈတၢင်းလီ ၸွင်ႇလႆႈယဝ်ႉႁိုဝ်။ ဢေႃႈ ပုတ်ႉထသႃႇသၼႃႇ တႃႇႁိူဝ်းတႃႇႁိူင်း ၸိူင်ႉၽြႃးၸဝ်ႈသင်ႇပႆသဵၼ်ႈတၢင်းလႂ် ပွင်ႁၼ်တႄႉၵေႃႈ ၸင်ႇဢမ်ႇပႆၸွမ်း ၸွင်ႇတေထိုၵ်းပဵၼ်ပုတ်ႉထၽႃႇသႃႇ တႃႇတေလွတ်ႈဢွၵ်ႇ တၢင်းမႆႈၵူၼ်းၼႂ်းမိူင်းငရၢႆး မီးပၢႆးလွၵ်းလၢႆးဢၼ်လဵဝ် ၵေႃးတမႃႉၽြႃးၸဝ်ႈၼႄသဵၼ်ႈတၢင်းပၼ်ဝႆႉ။ ၵေႃႉႁၼ်တေယင်းၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ၵေႃးတမႃႉၽြႃးၸဝ်ႈၼႄသဵၼ်ႈတၢင်းပၼ်ဝႆႉ ၵေႃႉႁၼ်တေယင်းၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ၵေႃးတမႃႉၽြႃးၸဝ်ႈၼႄသဵၼ်ႈတၢင်းပၼ်ဝႆႉ ၵေႃႉႁၼ်တေယင်းၸွမ်းပႆ ၵေႃႉဢမ်ႇႁၼ် ႁူႉၵႃႈတီႈယူႇတၼ်း။ ဢူဝ်းၵႃႇသ ဢူဝ်းၵႃႇသ ဢူဝ်းၵႃႇသ။ ၵႃႇလသမယ ယၢမ်းၶႃႈ သႃႇသၼႃႇၶမ်းၸဝ်ႈ ၵူႈသဝ်းဢဝ် ၵူႈၸုမ်းၵူႈမူႇ ႁဝ်းႁူမ်ႈၽွမ်ႉၵေႃႇသၢင်ႈ ၼင်ႇဢၼ်ၸဵဝ်းၵုမ်ႇ ထဝ်ႈယိင်းၼုမ်ႇ ထႅမ်ၸွႆႈၶပ်ႉၶိုင် ၽႅဝ်ႁွတ်ႈၶၢဝ်းႁိုင်။ ထမ်ႇသရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယမ်ႇပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢၼ်ပဵၼ် ထေႇရဝႃႇတ ပုတ်ႉထ ထိုင်မိူဝ်းၼႃႈ ႁႂ်ႈၽႅဝ်ၸွမ်း ၸူးဢွၼ်ၵၼ်ႁွမ်ႁဵတ်းႁႅင်း ဝၼ်းလႅင်းၵူႈမိူဝ်ႈၶၢဝ်းၶိင်ႇ ႁဝ်းႁူမ်ႈၵၼ်ၽဵင်ႇႁႄႉၸွႆႈ သႃႇသၼႃႇၶမ်းၸဝ်ႈ ႁႂ်ႈႁိူင်းႁိူဝ်ႈၵႂႃႇ။ ၸိူဝ်းၼႆႉ တိုၼ်း ပဵၼ်ပုၼ်ႈၽွၼ်းႁူင်ႁၢင်ႈ ၸဝ်ႈသၢင်ႇၸဝ်ႈၸၢင်းဢွၼ်ႁူဝ် ၼႄၼမ်ႉၼႄတူဝ် တၢင်းယိူင်း ပေႃႈမႄႈၵူၼ်းမိူင်း ႁူမ်ႈႁဵတ်းသၢင်ႈၵၢၼ်သႃႇသၼႃႇ ႁွမ်းၵၼ်တမ်ႇၵူမ်ႈ ယူႇႁူမ်ႈၽြႃးတြႃးသင်ႇၶႃႇ ရတၼႃႇသၢမ်ၸဝ်ႈ ပေႃႈယိင်းမႄႈၵူၼ်းထဝ်ႈ ၶူးသွၼ်သြႃႇတင်းၸုမ်း လုမ်းႁႅင်းၵၼ်ႁဵတ်းယဝ်ႉ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ယၢမ်းလဵဝ် ၸဝ်ႈသႃႇမၼေႇ ဢေႇယွမ်းယူႇၼႆႉၵေႃႈ ပဵၼ်လွင်ႈတၢင်းလႆႈၼၵ်းၸႂ်။ ဝၼ်းၼႂ်လူထႅမ်လုမ်းလႃး ဝၢႆးမႃးၵူႈသဝ်းဝဝ်းမွင် ႁဝ်းႁူမ်ႈပွင်တဵင်ႈ ႁဵတ်းၸွႆႈသႃႇသၼႃႇ ၶမ်းၸဝ်ႈႁႂ်ႈယိုၼ်းယၢဝ်းၵႂႃႇ။ ၸိူဝ်းၼႆႉ တိုၼ်းပဵၼ်ပုၼ်ႈၽွၼ်းႁူင်ႁၢင်ႈ ၸဝ်ႈသၢင်ႇၸဝ်ႈၸၢင်းဢွၼ်ႁူဝ် ၼႄၼမ်ႉၼႄတူဝ် တၢင်းယိူင်း ပေႃႈမႄႈၵူၼ်းမိူင်း ႁူမ်ႈႁဵတ်းသၢင်ႈၵၢၼ်သႃႇသၼႃႇ ႁွမ်းၵၼ်တမ်ႇၵူမ်ႈ ယူႇႁူမ်ႈၽြႃးတြႃးသင်ႇၶႃႇ ရတၼႃႇသၢမ်ၸဝ်ႈ ပေႃႈယိင်းမႄႈၵူၼ်းထဝ်ႈ ၶူးသွၼ်သြႃႇတင်းၸုမ်း လုမ်းႁႅင်းၵၼ်ႁဵတ်းယဝ်ႉ။ ႁဵတ်းလူၺ်ႈၵၢၼ်ဢီႈၵုသူဝ်ႇ ၸႂ်လူဝ်ႇလွင်ႈမျၢတ်ႈ ႁွမ်းထၢၼ်ႇမဵတ်ႉတႃႇ တႃႇၼ သီႇလ ၽႃႇဝၼႃႇ ၵႆႉတႄႇတင်ႈ ၸႅၼ်ႇယင်ႉယၢဝ်းၵႂႃႇ ႁဵတ်းႁွမ် ပႃးၸဵမ်ပရိယတ်ႉ သွၼ်မေႃၸွမ်းတၢင်း ပတိပတ်ႉႁွမ်းၶၢင်းၵမ်သိၼ် ႁၼ်သႂ်ႁိူင်း တၢင်းယိူင်းတေႃႇသုတ်း ၸွမ်းပၢင်ၸိုင်ႈ ႁႂ်ႈၽႅဝ်တီႈမိူင်းၽြႃး ရႁၢၼ်းတႃႇၶဝ်ၶိုၼ်း ၵႃႈၼၼ်ႉတင်းသဵင်ႈ မုၼ်ဢိူၺ်းမုၼ်ၼေႃႈ။ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ထၵ်ႉသေလႄႈ တႅမ်ႈပဵၼ်လွင်ႈတၢၼ်းၶေႃႈသဵင် ႁႂ်ႈတဵင်လွင်ႈၽိတ်းဝူတ်ႈၵၢမ်ႇ ဢၼ်ၼင်ႇၸၢင်ႈမူၼ်းမီး ၶႃႈတပႄးတူၵ်းၸႂ်လႆႈသင်ႇဝေႇ ၼႂ်းၽဝသတ်းၵူၼ်းမႆႈလူင်ၼႆႉ ၼင်ႇႁိုဝ်တေလူၺ်းပူၼ်ႉလွတ်ႈသင်ႇသႃႇရႃႇ ၼမ်ပၼ်ႇလဵဝ်ၼႆႉ ၼင်ႇႁိုဝ်တေလွတ်ႈဢွၵ်ႇပၢႆႈတီႈငရၢႆးမႆႈ ယွၼ်းသၢင်ႈၼမ်ႉ ဢွၼ်ၵိၼ်ၼမ်ႉၵတ်းသႂ် တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ လႆႈႁၼ်မႅၼ်ႈလွင်ႈဢမၼ်ႇတင်းသဵင်ႈသေ သွၵ်ႈႁႃတီႈၵုမ်းမၼ်ႈၵႅၼ်ႇ ဢၼ်ဢမ်ႇၸၢင်ႈလူႉၶွၼ်ႈ လိုဝ်ႈသေသွမ်းတၢင်းသဵၼ်ႈၽႃႇဝၼႃႇ တြႃးၸဝ်ႈမီးဢီႈသင်ထႅင်ႈ တႃႇတေႁၼ်လၢႆးပူၼ်ႉလွတ်ႈၵိလေႇသႃႇ လပ်းသိင်ႇတၼ်းဝႆႉ ၼင်ႇႁိုဝ်တေပႆပွင်ႇထိုင်တီႈလႅင်းလႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ တိုၵ်းသေလႄႈ တႅမ်ႈပဵၼ်လွင်ႈတၢၼ်းၶေႃႈသဵင် ႁႂ်ႈတဵင်လွင်ႈၽိတ်းဝူတ်ႈၵၢမ်ႇ ဢၼ်ဢမ်ႇၸၢင်ႈမူၼ်ႈမႄး ၶႃႈတပႄးတူၵ်းၸႂ်လႆႈသင်ႇဝေႇ ၼႂ်းၽဝသတ်းၵူၼ်းမႆႈလူင်ၼႆႉ ၼင်ႇႁိုဝ်တေလူၺ်ႈပူၼ်ႉလွတ်ႈသၼ်ႇသရႃႇ ၼမ်ႉပၼ်ႇလဵဝ်ၼႆႉ ၼင်ႇႁိုဝ်တေတွတ်ႇဢွၵ်ႇပၢႆႈတီႈငရၢႆးမႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ တီႈပေႃႈဢွၵ်ႇၽႂ် မႄႈဢွၵ်ႇမၼ်း ၸိုဝ်ႈၽႂ်တၼ်းမၼ်း ၶႂ်ႈလႆႈဢဝ်ဢွၵ်ႇဢဝ်တီႈၶႃႈ။ ၵေႃႈ ပေႃးဝႃႈ မေႃပၢႆပၢႆ သီႇမေႃ ၼႂ်းၵႄႈၵၢင် ၶၢဝ်းယၢမ်းၸိူင်ႉၼၼ်ၼႆ ၼႂ်းၵႄႈၵၢင်ဝၼ်းလီ မီးမင်ႇၵလႃႇ တွၼ်ႈတႃႇသႃႇသၼႃႇမုၼ်ၶမ်း ပုတ်ႉထၸဝ်ႈႁဝ်းယဝ်ႉ။ ၵမ်းၼႆႉ ဢၼ်ပဵၼ် ဌႃႇၼ ဝိႁၢရ်ၵၢၼ်ၵျွင်း ဝတ်ႉႁူမ်ႈယဵၼ် သႃႇသၼႃႇမႁႃႇသီႇၵမ်ႇမထၢၼ်း ၵျွင်းၵေႃး ဝဵင်းၼမ်ႉၶမ်းႁဝ်း ၼႆႉၵေႃႈ ၸွမ်းၼင်ႇၵႃႈ ၸဝ်ႈသြႃႇႁဝ်းၶႃႈ ၽြႃးတၵ ဢိၼ်ႇတႃႇဝၼ်ႇသ တၢင်ႇတႃႇ သီႇမွၵ်ႇသွၼ်ၶူဝ် ၸိူဝ်းပဵၼ်ပေႃႈဢွၵ်ႇမႄႈဢွၵ်ႇႁဝ်းၶဝ်တင်းသဵင်ႈ မီးဝႆႉႁိုဝ်လီလၢင်းတႃသေယဝ်ႉလႄႈ တေဢဝ်ၶဝ်ႈထမ်းသႃႇသၼႃႇပုတ်ႉထၸဝ်ႈၼၼ်ႉၸိုင် ထိုင်တီႈသႃႇထိုင် ဢၼ်ပဵၼ် ပေႃႈဢွၵ်ႇ မႄႈဢွၵ်ႇ လူင်လဵင်ႉ ယႃႈလဵင်ႉ ႁဝ်းၶဝ်တင်းသဵင်ႈ ၸိုဝ်ႈၶႃႈဢေႃႈ။ ၶႃႈႁဝ်းၶဝ် ယွၼ်းၵုင်ႇမုၼ်ၸုမ်းယဝ်ႉၼႆ။ ၸၢႆႇၵမ်းၼႆႉ ႁဝ်းၶႃႈ ဝႃႈၵၼ်ၽွမ်ႉတူၺ်း သႃႇထု သၢမ်ၵမ်းၶႃႈ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉ သမ်ႉၶိုၼ်းယူႇဢွင်ႈၽႂ်တီႈမၼ်း ၸႅင်ႈလႄႈ မူႇၸုမ်းပေႃႈဢွင်ႇမႄႈဢွင်ႇႁဝ်းၶဝ် တေၶိုၼ်းဢၢပ်ႈၽၢၼ်ႇပၼ် ၸုမ်းပေႃႈမႄႈလိၵ်ႈႁဝ်းၶဝ်။ ၵမ်းၼႆႉ မူႇၸုမ်း ဢၼ်ပဵၼ်ပေႃႈဢွင်ႇမႄႈဢွင်ႇၶဝ် ၵမ်းၼႆႉ သမ်ႉဢဝ်ထုၵ်ႇလဵင်ႉၶႃႈ ၵမ်ထုၵ်ႇလဵင်ႉဝႆႉၶႃႈၼေႃႈ။ ၵမ်းၼႆႉ ပေႃႈဢွင်ႇလူင်ၸၢႆးလႃႉၵေႃႈ မႄႈဢွင်ႇပႃႈၼၢင်းမူၼ် ၼုမ်ႇႁဝ်းၶဝ် ပေႃႈဢွင်ႇမႄႈတႃႇယွတ်ႈ 75 ဝဵင်းၼမ်ႉၶမ်း ၼႆၵေႃႈ လုၵ်ႉလီလင်ႇၵႃႇ မီးဝႆႉ ၸၢႆးၼုမ်ႇလဵင်ႉၶႃႈ။ သိုပ်ႇၼမ်းၵၼ်ထႅင်ႈ ဢၼ်ပဵၼ်ၼၢင်းယွတ်ႈၶမ်း သူၺ်ႇႁဝ်းၶႃႈ ဝၢၼ်ႈႁူဝ်ၼမ်ႉၼႃႇႁႄႉ ဢၼ်ပဵၼ်ပေႃႈဢွင်ႇလုၵ်ႈၸၢႆးၼမ်ႉၶမ်း ဢၼ်ပဵၼ်လုၵ်ႈလီလင်ႇၵႃႇ ၸၢႆးလၢဝ်လႅင်းၶႃႈ ၼၢႆးသၢမ်ၶူၵ်ႉ ဝၢၼ်ႈႁူဝ်ၼမ်ႉၼႃႇထႅင်ႈႁႄႉ ဢၼ်ပဵၼ်ပေႃႈဢွင်ႇလုၵ်ႈၸၢႆးၵွၼ်းၶမ်း မႄႈဢွင်ႇပႃႈၼၢင်းမူင်ႇမႃႇဢေး ပေႃႈဢွင်ႇမႄႈတႃႇယွတ်ႈ 63 ဝဵင်းၼမ်ႉၶမ်း လုၵ်ႈလီလင်ႇၵႃႇ ၸၢႆးလေႃႇသႅင်ၶႃႈ ၸၢႆးလွတ်ႈယႅင်းသႂ် သမ်ႉထႅင်ႈ ၶိင်းငိုၼ်းသႂ် ဢသေႇလႃႉ ၼၢႆးငိုၼ်းသႂ် လႃႉၶိင်ႇ ႁဝ်းၶႃႈ လႄႈ ပဵၼ်ၼၢႆးသႂ်သႅင်ၶိင်ႇ ၸၢင်ႈယိၼ်း ႁဝ်းၶႃႈ လႆႈဢွၼ်ႁူဝ်ၼမ်းၼႃႈလႄႈ ပေႃႈဢွၵ်ႇလုင်းၸၢႆးလႃႉသေႇ လႄႈ ဢွၵ်ႇပၢၼ်ၼၢင်းဢိင်လီ ႁဝ်းၶဝ် ပေႃးတႅမ်ႈၽၢႆႇတၢင်းလိၵ်ႈၼမ်ႉၶမ်း လႆႈၵႂႃႇလုၵ်ႈလီလင်ႇၵႃႇ ဢၼ်ပဵၼ်ၸၢႆးယၢင်ႇယၢင်ႇ ၽိုၼ်းၶဝ်ႈဝႃႈ ၸၢႆးယွတ်ႈမၢဝ်းလႅင်း လႄႈ သိုပ်ႇလၢမ်းတၢင်းၽႅၼ် ဢၼ်ပဵၼ်ၽိင်ႈဢေးမွင်ႇ ၼၢႆးထပ်းသႃႇ ႁဝ်းၶႃႈ ဢွၼ်ႁူဝ်ၼမ်းၼႃႈလႄႈ ပေႃႈဢွၵ်ႇလုင်းၵျေႃႇယွင်ႇသၢၼ် ၶဝ်ႈဝႃႈ လုင်းၸၢႆးပႃႉဢွၵ်ႇ မႄႈဢွၵ်ႇပႃႈၼၢင်းဢေးလဵင်း ပေႃႈဢွၵ်ႇမႄႈတႃႇယွတ်ႈ 75 ဝဵင်းၼမ်ႉၶမ်း တီႈမူႇၸုမ်းပေႃႈဢွၵ်ႇ တီႈမူႇၸုမ်းပေႃႈမႄႈလိၵ်ႈႁဝ်းၶဝ်သေယဝ်ႉ ထိုင်မႃးတွၼ်ႈၼႆႉ တီႈဢၼ်ပဵၼ်မူႇၸုမ်း လႂ်ၵႃႈ ႁိူၼ်းလႂ်ႁိူၼ်းၼၼ်ႉ ၸုမ်းလႂ်ၸုမ်းၼၼ်ႉ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ်ၵေႃႈ မီးတၢင်းထုၵ်ႇၼဵင်ႈယွၼ်းတွင်းလႄႈလႄႈ ၵမ်းၼႆႉ လုၵ်ႈလီလင်ႇၵႃႇ ဢၼ်ပဵၼ်ၸဝ်ႈသၢင်ႇလူင်ႁဝ်းၶဝ် ၵူႈၸဝ်ႈၸဝ်ႈ ၵူႈၵေႃႉၵေႃႉ ၵူႈၵူၼ်းၵူၼ်းၼႆႉ တၵ်းတေဢၢပ်ႈၼႃးထႃးပၼ်မူႇၸုမ်း ပေႃႈမႄႈလိၵ်ႈႁဝ်းၶဝ် တင်းမူႇတင်းၸုမ်း ၵူႈမူႇၵူႈၸုမ်းယဝ်ႉ လုၵ်ႉဢဝ်ၼႆႉ ႁွႆႈၵႂႃႇဢွၼ်ၵၼ် ၶႂ်ႈယိုတ်ႈၶႃႈ ယိုတ်ႈၼႆ မိုဝ်း ပေႃႈမႄႈလိၵ်ႈႁဝ်းၶဝ်ၵေႃႈ ယိုတ်ႈမိုဝ်းမႃးၶႃႈ။ ၵူႈၸုမ်းၸုမ်းၶႃႈ ပဵၼ်ၵူႈၸုမ်းၸုမ်းၶႃႈ။ ဢေႃႈ တၼ်းၶႃႈ ပေႃးတၼ်းၼႆ ႁဝ်းၶႃႈတေႁူမ်ႈၵၼ် သႃႇထု သၢမ်ၵမ်းၶႃႈ။ ဢေႃႈ တၢင်းၼႆႉၶႃႈလႄႈ တၢင်းမၢႆၼိုင်ႈ ဢေႃႈ တၼ်းမူတ်းၶႃႈလႄႈ ယိုတ်ႈဝႆႉၶႃႈလႄႈ ဢဝ်ယိုတ်ႈဝႆႉ ၵမ်ဝႆႉၶႃႈ။ တေထၢႆႇဝီႇတီႇဢူဝ်ႇဝႆႉၶႃႈလႄႈ ၼေႃႈ တၼ်းမူတ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ဢွၼ်ၵၼ် သႃႇထု ၸူမ်းၵၼ် တင်းတႄႇတင်းပွႆးၶႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ ၵမ်းၼႆႉ မူႇၸုမ်းပေႃႈဢွၵ်ႇမႄႈဢွၵ်ႇႁဝ်းၶဝ် တင်းသဵင်ႈ ဢွၼ်ၵၼ်ပၼ်ၵႂၢမ်းမင်ႇၵလႃႇ ႁူမ်ႈပႃးလႄႈ လူင်လဵင်ႉယႃႈလဵင်ႉႁဝ်းၶဝ် မူႇၸုမ်းၵေႃးပၵႁဝ်းၶဝ် ပၼ်ၽွၼ်းလီမီးမင်ႇၵလႃႇ ႁူမ်ႈႁွမ်းၸွမ်းၵၼ် တင်းၸုမ်းပေႃႈမႄႈလဵင်ႉႁဝ်းၶဝ် တၢင်ႇယုၵ်ႉသႃႇထုၸွမ်းၵၼ်လႄႈ လုၵ်ႉလင်ပၢင်ႁဝ်းၵႂႃႇၶႃႈဝႃႈ။ လုၵ်ႉဢဝ်ၼႆႉၵႂႃႇၼႃႈ မိူဝ်းၶိုၼ်ႈၵႂႃႇ ႁႂ်ႈလႆႈဢွၼ်ၵၼ်ယူႇလီၵိၼ်ဝၢၼ် ၵႃႉဢွၵ်ႇၽၢႆႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်မိူဝ်းၼႃႈ ၼင်ႇၵႃႈမုင်ႈမွင်းသူးတွင်း တဵမ်ထူၼ်ႈသေၵမ်း ႁႂ်ႈလႆႈပဵၼ်တၢင်းၽွၼ်းလီၵုသူဝ်ႇ ၽဵတ်ႉထႃႇပႃႇရမီႇၸွမ်းၵၼ် လုၵ်ႈလီလင်ႇၵႃႇၸိူဝ်းၼႆႉၼႆၵေႃႈ ႁႂ်ႈလႆႈပဵၼ်တၢင်းၸဝ်ႈသၢင်ႇသေၵူၺ်း ယၢင်ႇၵႃႈ ႁႂ်ႈလႆႈၶိုၼ်ႈပဵၼ်ၸဝ်ႈၸၢင်း ႁႂ်ႈလႆႈပဵၼ်တၢင်းၸဝ်ႈၽူး ၵမ်းလိုၼ်းသုတ်းမႃး ႁႂ်ႈလႆႈပဵၼ်တၢင်းၸဝ်ႈဢၼ်ဢွၼ်ႁူဝ် ၼႃႈၵၢၼ်တႃၸွမ်း ႁႂ်ႈလႆႈၵမ်ႉယၢၼ်ပၼ်ႁႅင်းသႃႇသၼႃႇ ႁႂ်ႈႁိူင်းၽိူင်းသႂ်ၵႂႃႇ တီႈလႂ်တီႈၼၼ်ႉ လီသိုပ်ႇလီၵႂႃႇၼႃႈမိူဝ်းႁိုင် ႁႂ်ႈလႆႈယူႇလီၵၼ်ယဵၼ် လွတ်ႈတၢင်းၶႆႈတၢင်းပဵၼ် လွတ်ႈၽေးၶဵၼ် ႁႂ်ႈလႆႈလီသိုပ်ႇလီၵႂႃႇၼႃႈမိူဝ်းႁိုင် တေႃႇထိုင်ၼိပ်ႉပၢၼ်ႇၵတ်းယဵၼ် ၵူႈၵေႃႉၵူႈၵူၼ်း ၵူႈမူႇၵူႈၸုမ်း တင်းသဵင်ႈသေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ မႂ်းမႆႈၼိူဝ်တူၼ်ႈလမ် လၢႆးသီလိူင် ၶၢဝ်မိူဝ်ႈလိူၼ်သီ ပုတ်ႉထၽႃႇသႃႇ ထုင်းၽိင်ႈၽႃႇသႃႇ ဢွၼ်ၵၼ်သၢင်ႈပဵၼ်ပွႆးၽြႃးႁဵတ်း တၢင်းလူႇယဝ်ႉ သဵင်ၵွင်သဵင်သႅင်သဵင်မွင်း လင်မေႃၸိတ်ႉၸွတ်ႇၵူႈၸွင်ႇ မိူဝ်ႈဝၼ်းပွႆးၶၢမ်ႇသၢင်ႈ မၢင်ႁႃလွင်ႈၵုသူဝ်ႇ တၢင်းလီ ၶၢမ်ႇသၢင်ႈၶၢမ်ႇၸၢင်ႈ မိူၼ်ပႆၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈ ပေႃႈထဝ်ႈမႄႈထဝ်ႈ ၵဵပ်းႁွမ်တွမ်ငိုၼ်းတႃႇ ၶၢမ်ႇသၢင်ႈပၼ်လုၵ်ႈလၢၼ် ၵူၼ်းမီးၵေႃႈတၢၼ်းတင်းမီး ၵေႃႈၵူၼ်း လဵင်ႉသၢဝ်ၼႆႉ သမ်ႉႁၢင်ႈလီ ဢိၵ်ႇလူၺ်ႈပႃးတင်းၼမ်ႉၸႂ်လီ ၼႃႈယုမ်ႇၶွင်သေၶုၼ်ၼူယၢဝ်း တူဝ်ႁၢင်ႈလဝ်ႈလဝ်ႈၼႆ ထူပ်းၺႃးယဝ်ႉဢိူဝ်ႈ။ ငိၼ်းဝႃႈပေႃႈဢွၵ်ႇလၢတ်ႈ ပေႃႈလဵင်ႉမၢဝ်ႇၼႆႉ သမ်ႉႁၢင်ႈလီ ဢိၵ်ႇလူၺ်ႈပႃးတင်းၼမ်ႉၸႂ်လီ တူဝ်ႁၢင်ႈၶိုင်သေဢဵၼ်မႃးႁႅင်း တဵင်သၢင်ႈလႅတ်းသႅဝ်းၼႆ ထူပ်းၺႃးယဝ်ႉဢိူဝ်ႈ။ မႄႈလဵင်ႉသၢဝ် ႁိူၺ်း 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 မႃးလႄႈ မႃးလႄႈ ႁဝ်းႁူမ်ႈၵၼ်ၶိုၼ်ႈၸွမ်း ပေႃႈလဵင်ႉမၢဝ်ႇ ႁိူၺ်း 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 မႃးလႄႈ မႃးလႄႈ ႁဝ်းႁၢင်ႈၶိုင်သၢင်ႈလူင်း ၼင်ႇႁိုဝ်သၢင်ႇၼႃႇတေႁိူဝ်ႈႁိူင်း ႁဵတ်းၵၢၼ်ဝေႇယႃႇဝိတ်ႉၸႃႉသေ ဢဝ်ၵုသူဝ်ႇၸွမ်းၵၼ်။ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း သိုဝ်ႉၶႅပ်းတိၼ်မႃး 7500 ဢမ်ႇၶႂ်ႈမွၵ်ႇၵေႃႈ တေလႆႈဝႃႈ ယုမ်ႇၵူႈပၢင်တၢႆ မီးၵူႈၾႆး ၶႅၼ်းတီႈမၢၵ်ႇၶိူဝ်ၸႃႉၵူႈသိုဝ်ႈ ၽၵ်းၵႂႃႇမႃး မႃးၽၼ်းၼႃႈပႃးယဝ်ႉဢိူဝ်ႈ။ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း သိုဝ်ႉၶႅပ်းတိၼ်မႃး 7500 ဢမ်ႇၶႂ်ႈမွၵ်ႇၵေႃႈ တေလႆႈဝႃႈ လီသႃႇၵူဝ်ၸူး ၵူၼ်းၵူဝ်ၽူႈ ၶိဝ်ၵူဝ်ႁွႆ တဝ်ႈၵူဝ်လွႆ ႁဝ်းၶႃႈၵိၼ်ၶဝ်ႈၽၼ်းၼတ်ႉယဝ်ႉယဝ်ႉဢိူဝ်ႈ။ ႁဝ်းႁူမ်ႈသဵင်ႈသေလႄႈ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း ၸွင်ႇတေသိုဝ်ႉတႅၼ်းၶိုၼ်းႁိုဝ်။ ငိၼ်းဝႃႈမႄႈဢွၵ်ႇလၢတ်ႈ မႄႈလဵင်ႉသၢဝ်ၼႆႉ သမ်ႉႁၢင်ႈလီ ဢိၵ်ႇလူၺ်ႈပႃးတင်းၼမ်ႉၸႂ်လီ ၼႃႈယုမ်ႇၶွင်သေၶုၼ်ၼူယၢဝ်း တူဝ်ႁၢင်ႈလဝ်ႈလဝ်ႈၼႆ ထူပ်းၺႃးယဝ်ႉဢိူဝ်ႈ။ ငိၼ်းဝႃႈပေႃႈဢွၵ်ႇလၢတ်ႈ ပေႃႈလဵင်ႉမၢဝ်ႇၼႆႉ သမ်ႉႁၢင်ႈလီ ဢိၵ်ႇလူၺ်ႈပႃးတင်းၼမ်ႉၸႂ်လီ တူဝ်ႁၢင်ႈၶိုင်သေဢဵၼ်မႃးႁႅင်း တဵင်သၢင်ႈလႅတ်းသႅဝ်းၼႆ ထူပ်းၺႃးယဝ်ႉဢိူဝ်ႈ။ မႄႈလဵင်ႉသၢဝ် ႁိူၺ်း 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 မႃးလႄႈ မႃးလႄႈ ႁဝ်းႁူမ်ႈၵၼ်ၶိုၼ်ႈၸွမ်း ပေႃႈလဵင်ႉမၢဝ်ႇ ႁိူၺ်း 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 မႃးလႄႈ မႃးလႄႈ ႁဝ်းႁၢင်ႈၶိုင်သၢင်ႈလူင်း ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်း ႁဵတ်းၵၢၼ်ဝေႇယႃႇဝိတ်ႉၸႃႉသေ ဢဝ်ၵုသူဝ်ႇၸွမ်းၵၼ်။ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း သိုဝ်ႉၶႅပ်းတိၼ်မႃး 7500 ဢမ်ႇၶႂ်ႈမွၵ်ႇၵေႃႈ တေလႆႈဝႃႈ ယုမ်ႇၵူႈပၢင်တၢႆ မီးၵူႈၾႆး ၶႅၼ်းတီႈမၢၵ်ႇၶိူဝ်ၸႃႉၵူႈသိုဝ်ႈ ၵႂႃႇၵႂႃႇမႃးမႃး ၽၼ်းၼႃႈပႃးယဝ်ႉဢိူဝ်ႈ။ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း သိုဝ်ႉၶႅပ်းတိၼ်မႃး 7500 ဢမ်ႇၶႂ်ႈမွၵ်ႇၵေႃႈ တေလႆႈဝႃႈ လီသႃႇၵူဝ်ၸူး ၵူၼ်းၵူဝ်ၽူႈ ၶိဝ်ၵူဝ်ႁွႆ တဝ်ႈၵူဝ်လွႆ ႁဝ်းၶႃႈၵိၼ်ၶဝ်ႈၽၼ်းၼတ်ႉယဝ်ႉယဝ်ႉဢိူဝ်ႈ။ ႁဝ်းႁူမ်ႈသဵင်ႈသေလႄႈ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း ၸွင်ႇတေသိုဝ်ႉတႅၼ်းၶိုၼ်းႁိုဝ်။ ႁဝ်းႁူမ်ႈသဵင်ႈသေလႄႈ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း ၸွင်ႇတေသိုဝ်ႉတႅၼ်းၶိုၼ်းႁိုဝ်။ ႁဝ်းႁူမ်ႈသဵင်ႈသေလႄႈ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇႁိူၺ်း ၸွင်ႇတေသိုဝ်ႉတႅၼ်းၶိုၼ်းႁိုဝ်။ ႁဝ်းႁူမ်ႈသဵင်ႈသေလႄႈ ပေႃႈဢွၵ်ႇမႄႈဢွၵ်ႇႁိူၺ်း ပေႃႈဢွၵ်ႇမႄႈဢွၵ်ႇ ႁိူၺ်း။ ၵေႃႈ မႄႈဢွၵ်ႇၼႆႉ ၶိုၼ်ႈမႃးလႆႈၼေႃႈ။ မႃးပွၵ်ႈမၼ်း ဢမ်ႇမီးတၢင်းသိုဝ်ႉတူဝ်ၼႆႉ ၵူၼ်းၼႆႉၵေႃႈ ပဵၼ်ၸၢင်ႈတူဝ်လဵဝ်ၼေႃႈ ၶႂ်ႈၸဵမ်မႃးလႄႈ ၽႅဝ် သၢမ်ၼႆႉ ၽႅဝ်ၼေႃႈ။ ဢဝ်ဝႃႈ ၶပ်ႉမႃးလႄႈ တူၺ်းၼႆႉ ယုမ်ႉသၢင်ႈသူ ၵူၼ်းမႄႈၶႆႈၵၼ်မႃးလႆႈၼေႃႈ။ ပဵၼ်ပွႆးႁဝ်း ၸဝ်ႈပွႆးဝႃႈပဵၼ်ႁဝ်း ၸဝ်ႈပွႆးဝႃႈပဵၼ်ႁဝ်း။ ၼႆႉ ၸၢင်ႈသူၺ်ႇ မႃးထႃႈလႄႈ ပေႃးဝႃႈႁဝ်းမီးၶၢဝ်းယၢမ်းလႄႈ ႁဝ်းဝႃႈႁဝ်း တင်ႈၸဝ်ႈ လင်ႁဝ်းလူင်းဢသၢၵ်ႈၸဝ်ႈၵၼ်ၵေႃႈ ၸမ်ႁႅင်းၽႅဝ် ၸမ်ႁႅင်းၽႅဝ် ၸဝ်ႈၸမ်ႁႅင်းၽႅဝ်။ ၵေႃႈသင်ဝႃႈ ႁဝ်းၶၢဝ်းယၢမ်း ၵေႃႈ တေလူင်းယၢမ်းႁူဝ်လွင်ၵေႃႈလူင်း လႄႈၵေႃႈ လူင်းယၢမ်းတွင်ႈၵၢၼ်သၢႆသႅင်ၶုၼ်ထွႆၵေႃႈ ႁဝ်းဢဝ်ၶၢဝ်းယၢမ်းမႃးယဝ်ႉ ပေႃးတၢင်းၸဝ်ႈယင်းတေ ႁဝ်းပႆၵႆယူႇ မၼ်းပဵၼ်ၵႄႈ ၵူႈမၼ်းၵိုင်ႇဝႆႉၼႆၼေႃႈ မၼ်းၵိုင်ႇဢႃႈ။ ဢႃႈ သဵတ်ႈတင်းမူတ်းမူတ်းယဝ်ႉဝႃႈ လုၵ်ႈဢၢင်ႈမူတ်းလႄႈ ၼၢင်းပႃႈၼၢင်း ဢေႃႈ သဵတ်ႈသဵတ်ႈလႄႈ ဢေႃႈ သဵတ်ႈလႄႈ ဢေႃႈ မီးၵေႃႉပတိလႄႈ လၢႆၵေႃႉဝႆႉ သင်ၵေႃႈ ဢဝ်ဝႆႉ ဢဝ်ပီႈ ဢဝ် ပႆႁႂ်ႈလႆႈထိုင် ၵေႃႈ ၵႃႈတီႈသင်ၸိူဝ်းၵေႃႈ ဢဝ်ၵေႃႈ ၵေႃႈ ပေႃးၸိူဝ်းၵေႃႈ ပေႃးႁၢမ်ႈသီႇသီႇလႄႈ ႁၢမ်ႈဢဝ် ႁၢမ်ႈဢဝ်ဝႆႉ ၵေႃႈ ၶူင်ၸႃႉလႄႈၶႃႈ ၵႃႈ တင်းမူတ်းၵေႃႈ ပၼ်ႇၸေႃး ပၼ်ႇၸေႃး ပၼ်ႇၸေႃး။